5 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်းထႅင်ႈဝၼ်းၼိုင်ႈၼႆၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယၢမ်းလႅပ်ႈယၢမ်းထိုင် သင်ႇၶၸဝ်ႈလႄႈ ပႃႈတဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပေႃးႁဝ်းၶႃႈမႃးထတ်းတူၺ်း ၼႂ်းငဝ်းလၢႆးပိူင်ပဵၼ် ၼႂ်းမိူင်းတႆးႁဝ်းၶႃႈၼၼ်ႉၼႆႉ ပေႃးႁဝ်းၶႃႈမႃးထတ်းတူၺ်းတႄႉတႄႉၼႆႉ ၼႂ်းၵၢၼ်သိုၵ်းၵၢၼ်မိူင်းႁဝ်းၶႃႈ မိူင်းတႆးလႄႈ ၵူၼ်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢမ်ႇဝႃႈၸဝ်ႈၶိူဝ်းလႂ်ၶႃႈ ပေႃးဢမ်ႇၸႂ်ႈၵူၼ်းသိုၵ်းၼၼ်ႉၼႆ တိုၼ်းတေတုၵ်ႉၶ ၵူႈၸဝ်ႈၶိူဝ်းၼႆၶႃႈ။ ၵမ်းၼႆႉ ၶႃႈႁဝ်းတေမႃးလၢတ်ႈၼႄလွင်ႈတၢင်းဢၼ်ဝႃႈ ႁဵတ်းသင်လႄႈ ၽၵ်းၵႃႇၵူၼ်းမိူင်း ၵူႈၸဝ်ႈၶိူဝ်းတုၵ်ႉၶ ယွၼ်ႉႁဝ်းမီးသိုၵ်းၶဝ်။ ၵွပ်ႈသင်လႄႈ ယွၼ်ႉႁဝ်းမီးသိုၵ်းလႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတုၵ်ႉၶလႃႇ။ ယွၼ်ႉႁဝ်းၶႃႈမီးသိုၵ်းဢၼ်ဝႃႈၼႆႉ သိုၵ်းႁဝ်းၶႃႈ ဢမ်ႇႁႄႉၵင်ႈပၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းလႆႈ ၸွင်ႇၸႂ်ႈၶႃႈ။ ဢၼ်လွင်ႈတၢင်းၸိူဝ်းၼႆႉၼႆႉ ၸွင်ႇမႅၼ်ႈၼႆ ၶိုၼ်းတွပ်ႇပၼ်ၶၢဝ်ႇၸၢႆးဝၼ်းမႃးၵေႃႈလႆႈၶႃႈၼေႃႈ။ ဢၼ်ပီႈၼွင်ႉၽၢႆႇၶူဝ်းၶဵဝ်ႁဝ်းၶႃႈ လၢတ်ႈမႃးဝႃႈ ပေႃးၶႂ်ႈႁၼ်ၵူၼ်းငိူဝ်ႈ ပႂ်ႉတူၺ်းမိူဝ်ႈၼၼ်ႉ လၢတ်ႈၵႂၢမ်းၼႆၶႃႈ။ မႃးတူၺ်းၶႃႈႁဝ်းၸၢႆးဝၼ်းၼႆႉ ပဵၼ်ၵူၼ်းငိူဝ်ႈလၢတ်ႈၵႂၢမ်းၼႆၶႃႈဝႃႈၼေႃႈ။ ယိၼ်းၸူမ်းၶႃႈ။ ၵူၺ်းၵႃႈ ၼမ်ႉငိူဝ်ႈၶဝ်ၶႃႈၼႆႉ မၼ်းပႆႇလႆႈၵႂႃႇလၢင်ႉသူၼ်တိၼ်ၽႂ်ၶႃႈၼႃႈ။ ၵူၺ်းၵႃႈ တၢင်းလႅတ်းသူၼၼ်ႉ ဢဝ်ၼမ်ႉလၢႆးႁိုဝ် ၼမ်ႉၵႃႉသူ ၵႂႃႇလၢင်ႉပၼ်သူၼ်တိၼ်ပိူၼ်ႈႁိုဝ် ဢမ်ႇၼၼ် ၵႂႃႇလၢင်ႉပၼ်ဝၵ်းတီႈငၢမ်ႇၶႃပိူၼ်ႈၼၼ်ႉ ပေႃးဢမ်ႇမီးတီႈလီဢဝ်လီၵိၼ် သမ်ႉတိုၵ်ႉဝႃႈပဵၼ်ၵူၼ်းလႅတ်းၵူၼ်းသႅဝ်းယူႇၶႃႈၼေႃႈ။ လီဢၢမ်းၼမ်ႉၸႂ်သူၸဝ်ႈတႄႉတႄႉ။ ၵူၺ်းၵႃႈ မိူၼ်ၸိူင်ႉၵဝ်ၶႃႈၸၢႆးဝၼ်းၼႆႉၼႆ ပဵၼ်ၵူၼ်းဢၼ်ငိူဝ်ႈ ဢိူၼ်ဢိူဝ်ႈသဝ်းၼၢဝ်း ဢဵၼ်ယၢဝ်း ဢမ်ႇမီးတီႈယူႇတီႈၵိၼ် ဢၼ်ႁႃၵိၼ်လဵင်ႉတွင်ႉလႄႈ လႆႈ ဢမ်ႇလႆႈၵႂႃႇဢထမ်ႇမတဵၵ်းတဵင် ယွၼ်းၵိၼ်ၶဝ်ႈၽႂ်ၼၼ်ႉ လႆႈဝႃႈၵူၼ်းငိူဝ်ႈဢၼ်ၵတ်ႉၶႅၼ်ႇၵေႃႉၼိုင်ႈၶႃႈ။ ၵူၺ်းၵႃႈ ၵူၼ်းလႅတ်းဢၼ်ၵႂႃႇႁႃတဵၵ်းၼဵၵ်း ဢထမ်ႇမတဵၵ်းတဵင် ၵိၼ်ၶဝ်ႈယွၼ်းၵိၼ်ငိုၼ်းပိူၼ်ႈ ၵူႈသမ်ႇသႅၼ်းပိူင်ၼၼ်ႉ ပဵၼ်ၵူၼ်းလႅတ်းၸႃႉၼႆၼၼ်ႉ ပဵၼ်ၵူၼ်းလႅတ်းဢၼ်ပႅတ်ႈလၢႆလႄႈ ဢမ်ႇမီးၽႂ်ၶႂ်ႈဢွႆႇၶဝ်ႈၶႃႈၼႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ဢိတ်းၼိုင်ႈ။ ပေႃးႁဝ်းၶႃႈမႃးတပ်ႉတႅင်းတူၺ်းၵၢၼ်မိူင်း ပေႃးၼႆၸိုင် မၢၼ်ႈၵေႃႈ မၼ်းမီးယူႇသွင်ၸုမ်းၶႃႈၼႃႈ။ မၢၼ်ႈမီးသွင်ၸုမ်းၼႆႉ မၼ်းႁဵတ်းၸိူင်ႉႁိုဝ်ၶႃႈ။ ၽႅၼ်ၵၢၼ်မၢၼ်ႈ မၼ်းမီးသွင်ၸုမ်းၼၼ်ႉ မၼ်းလမ်ၼမ်ႉယၵ်းမိုဝ်းၵၼ်ႁေ တႃႇတေဢမ်ႇၼႄသဵၼ်ႈတၢင်း ဢၼ်ဝႃႈမၢၼ်ႈၽၢႆႇၼၼ်ႉ တင်းမၢၼ်ႈၽၢႆႇၼႆႉ ဢမ်ႇႁူမ်ႈၵၼ်လႆႈႁေ မၢၼ်ႈတႃႇတေတိုၵ်းၵၼ်ၶိုၼ်း ႁႂ်ႈမၼ်းပေႃးလူမ်ႉႁၢႆတၢႆၵႂႃႇ ပဵၼ်ႁူဝ်ပၢၵ်ႇႁူဝ်ႁဵင်မၼ်းၵေႃႉမၼ်း ဢၼ်ဝႃႈၼၼ်ႉ မၼ်းပဵၼ်လႆႈၶႃႈ။ ၵူၺ်းၵႃႈ ၵမ်းၼႆႉ ႁဝ်းၶိုၼ်းမႃးတူၺ်း သိုၵ်းၸၢဝ်းၶိူဝ်းႁဝ်းၶႃႈလႃႈ ၼႃႈ။ ႁဝ်းၶႃႈၶိုၼ်းမႃးတူၺ်း ၸုမ်းသိုၵ်းၸၢဝ်းၶိူဝ်းႁဝ်းၶႃႈၼၼ်ႉ။ ၸုမ်းသိုၵ်းၸၢဝ်းၶိူဝ်းႁဝ်းၶႃႈ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၸုမ်းသိုၵ်းၸၢဝ်းၶိူဝ်းႁဝ်းၶႃႈ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈ ၸုမ်းသိုၵ်းၸၢဝ်းၶိူဝ်းႁဝ်းၶႃႈၼၼ်ႉ ၵဝ်ၵေႃႈၶႅၼ်ႇ မႂ်းၵေႃႈၵျႃႉ၊ ၵဝ်ၵေႃႈႁၢႆႉ မႂ်းၵေႃႈၶႂ်ႈဝၢင်း။ ၵူၺ်းၵႃႈ ဢၼ်ၵျႃႉ ဢၼ်ၶႅၼ်ႇ ဢၼ်ၶႂ်ႈတႅၼ်းၵၼ်ယူႇၼၼ်ႉၼႆႉ သမ်ႉပဵၼ်ၸၢဝ်းၶိူဝ်းလဵဝ်ၵၼ်ၼႆႉ ၶိုၼ်းမႃးတိုၵ်းမႃးယိုဝ်းၵၼ်။ ဢဝ်ႁႂ်ႈမၢၼ်ႈၼၼ်ႉ ပေႃးႁၼ်ဝႃႈ ၼမ်ႉငိူဝ်ႈၸုမ်းသိုၵ်းၸၢဝ်းၶိူဝ်းၶႃႈၼႃႈ၊ ၼမ်ႉငိူဝ်ႈၸုမ်းသိုၵ်းၸၢဝ်းၶိူဝ်း ဢၼ်ႁဵတ်းတေႃႇၵၼ်ၼၼ်ႉၼႆႉ မၼ်းလႆႈမွၵ်ႈႁိုဝ်ၼႆ မၢၼ်ႈၶဝ်ၶိုၼ်းဢဝ်လွင်ႈၼၼ်ႉႁေ ၶိုၼ်းမႃးဢဝ်ၽၢႆႇလူင်ပွင်ၸိုင်ႈ NUG ၵေႃႈလီ၊ ၽၢႆႇလူင်ပွင်ၸိုင်ႈ မိၼ်းဢွင်ႇလၢႆႇၵေႃႈလီၶႃႈ။ မႅင်းၼႆႉၵေႃႈ ၽၢႆႇလူင်ပွင်ၸိုင်ႈ မိၼ်းဢွင်ႇလၢႆႇၵေႃႈလီၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ၸိူဝ်းၼႆႉယဝ်ႉၼႆ ၽႂ်လႅတ်း ၽႂ်ငိူဝ်ႈ။ ၵမ်းၼႆႉ ၶႂ်ႈၽၢၵ်ႇထိုင်ဝႃႈ ႁဝ်းပဵၼ်ၸၢဝ်းၶိူဝ်းၼႂ်းမိူင်းလဵဝ်ၵၼ်၊ ၵူၺ်းၵႃႈ ႁဝ်းသမ်ႉႁဵတ်းသိုၵ်းလၢႆမူႇလၢႆၸုမ်းသေ တႃႇတေတိုၵ်းၵၼ် တႃႇတေႁိမ်ၼႃႈတီႈၵၼ် ၵဵပ်းၵိၼ်ၶွၼ်ႇၵူၼ်းမိူင်းၼၼ်ႉၶႃႈၼႃႈ။ ဢၼ်ၼႆႉ ၶႃႈႁဝ်းပေႉလီဢၢမ်းၶႃႈ။ လွၵ်းလၢႆးၽႅၼ်ၵၢၼ် ၽူႈဢွၼ်ႁူဝ်ၶႃႈ ၵေႃႉလႂ်ၵေႃႈ ဢမ်ႇပိူင်ႈၵေႃႉလႂ် ဢၼ်ဝႃႈၼၼ်ႉ။ ပေႃးဝႃႈၸိူင်ႉၼႆၵႂႃႇတႄႉတႄႉၼႆ သမ်ႉတေၽိတ်းၸႂ်ၵၼ်ၶႃႈၼႃႈ။ ၵူၺ်းၵႃႈ ၵဝ်ၶႃႈၸၢႆးဝၼ်း သမ်ႉပဵၼ်ၵူၼ်းဢၼ်မေႃလၢတ်ႈသိုဝ်ႈဝႃႈသိုဝ်ႈၸိူင်ႉၼၼ်လႄႈ ပေႃးဢမ်ႇၶႂ်ႈထွမ်ႇၵေႃႈ ယႃႇပေထွမ်ႇၶႃႈ။ ပေႃးထွမ်ႇယဝ်ႉၵေႃႈ တေႃးသတေၶိုၼ်ႈၸိူင်ႉၼႆၵေႃႈ မၼ်းတေႁဵတ်းႁႂ်ႈသူ ယူႇယၢပ်ႇၵိၼ်ယၢပ်ႇၵႂႃႇၵူၺ်းၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ် ၼႂ်းမိူင်းတႆးႁဝ်းၶႃႈၼႆႉ မၼ်းလူဝ်ႇလႆႈမီးလၢႆမူႇလၢႆၸုမ်းၶႃႈ။ ပေႃးႁဝ်းၶႃႈဢၢၼ်းတိုၵ်းႁႂ်ႈမၢၼ်ႈဢွင်ႇပေႉမၢၼ်ႈတႄႉတႄႉ ပေႃးၼႆၸိုင် ဢမ်ႇယၢပ်ႇသေဢိတ်းၶႃႈ။ ဢမ်ႇယၢပ်ႇသေဢိတ်းၶႃႈၼႃႈ။ ၵူၺ်းၵႃႈ ႁဝ်းဢမ်ႇၶႂ်ႈႁဵတ်းဢႃႈ၊ ႁဝ်းဢမ်ႇၶႂ်ႈတိုၵ်းပေႉမၢၼ်ႈဢႃႈ၊ ႁဝ်းဢမ်ႇၶႂ်ႈဢဝ်ဢွင်ႇပေႉၼႂ်းပၢင်တိုၵ်းသိုၵ်းမၢၼ်ႈၼႃႈ၊ ႁဝ်းဢမ်ႇၶႂ်ႈမၢၼ်ႈၽၢၼ်ႇဝၢၼ်ႈၽၢၼ်ႇမိူင်းႁဝ်းၶႃႈလႄႈ မၼ်းပဵၼ်မႃးလႆႈၵူၺ်းၶႃႈ။ ၵၢၼ်မိူင်းၵၢၼ်သိုၵ်း မၼ်းမီးတၢင်းတႃႇတေဢွင်ႇပေႉသိုၵ်းမၢၼ်ႈၼၼ်ႉဝႃႈၼၼ်ႉ ၸႂ်ႈတႄႉၶႃႈ။ ၵမ်းၼႆႉ သိုၵ်းၸုမ်းလႂ်လႃႇ ၶႂ်ႈဢဝ်ဢွင်ႇပေႉသိုၵ်းမၢၼ်ႈ ႁႂ်ႈမၼ်းပေႃးလႆႈဢဝ်မၢၼ်ႈၼၼ်ႉ ဢွၵ်ႇၵႂႃႇၼႂ်းမိူင်းတႆးႁဝ်းၶႃႈႁေ ႁဝ်းၶႃႈၼင်ႇၵၼ်ၶိုၼ်းမႃးဢုပ်ႇဢူဝ်းဢုပ်ႉပိူင်ႇ ပိူင်ၽွင်းငမ်းၵၼ်ဝႆႉၼႆႉ မီးသိုၵ်းၸုမ်းလႂ်ၶႃႈ ဢမ်ႇမီး။ ၼႂ်းဝၼ်းမိူဝ်ႈၼႆႉ သိုၵ်းၼမ်တႄႉၸဝ်ႈၶႃႈ သိုၵ်းၼမ်ၼႃႇၼၼ်ႉၼႆၸဝ်ႈၶႃႈ ၼႂ်းမိူင်းတႆးႁဝ်းၶႃႈၼႆႉ မီးၵူႈမူႇၵူႈၸုမ်းၶႃႈ။ ၵူႈၸၢဝ်းၶိူဝ်းၼႆႉ ဢၼ်ဢမ်ႇပႆႇမီးသိုၵ်းၼၼ်ႉ မီးၸၢဝ်းၶိူဝ်းလီႉသေႃး၊ ဢၼ်ပႆႇမီးသိုၵ်းမိူၼ်ပိူၼ်ႈၼၼ်ႉ မီးၸၢဝ်းၶိူဝ်းလီႉသေႃးဝႆႉၶႃႈ ၼႂ်းမိူင်းတႆးၼႃႇ။ ၼႂ်းမိူင်းတႆးၼႆႉ ၶိုဝ်းပီႈၼွင်ႉလီႉသေႃးဝႆႉၶႃႈ ဢၼ်ပႆႇမီးတပ်ႉသိုၵ်းမိူၼ်ပိူၼ်ႈ။ ၵမ်းၼႆႉ ဢၼ်ပႆႇမီးတပ်ႉသိုၵ်းမိူၼ်ပိူၼ်ႈၼႆႉ ၶႂ်ႈလႆႈပဵၼ်ၶီႈၶႃႈ ၵူႈၸုမ်းၸုမ်းၶႃႈ၊ ၸုမ်းပျီႇသူႉၸိတ်ႉၵေႃႈလီ ၸုမ်းသိုၵ်းမၢၼ်ႈၵေႃႈလီၶႃႈ။ ဢၼ်ၼႆႉ လႆႈဢထမ်ႇမႃႉပေႉၵိၼ် ပီႈၼွင်ႉလီႉသေႃးၶႃႈ ပွတ်းၼၼ်ႉ။ ၵမ်းၼႆႉ ဢၼ်မီးသိုၵ်းၼၼ်ႉၼႆႉ ၸၢဝ်းၶိူဝ်းလႃးႁူႇ ဢီႇၵေႃႇၵေႃႈမီးၶႃႈ။ ၵမ်းၼႆႉ ဝႃႉၼႆႉ ပဵၼ်ဢၼ်ႁႅင်းယႂ်ႇသေပိူၼ်ႈ ၼႂ်းမိူင်းတႆး။ ၵမ်းၼႆႉ သိုၵ်းတႆးႁဝ်းၶႃႈ သမ်ႉမီးလၢႆမူႇလၢႆၸုမ်းလႄႈ ၵူၼ်းမိူင်းတႆးႁဝ်းၶႃႈ ဢၼ်လႆႈၵႂႃႇႁဵတ်းသိုၵ်း လၢႆမူႇလၢႆၸုမ်း ဢၼ်ၵူၼ်းလူင်ၽူႈဢွၼ်ႁူဝ်ၶႃႈ ဢမ်ႇၶဝ်ႈဢွၵ်ႇၵၼ်ႁေ ဢမ်ႇဢုပ်ႇဢူဝ်းၵၼ်ၼၼ်ႉ လွင်ႈတူၵ်းတႅမ်ႇၼၼ်ႉ ပဵၼ်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ လွင်ႈတူၵ်းတႅမ်ႇၼၼ်ႉ ပဵၼ်တႆးႁဝ်းၶႃႈ။ ၵွပ်ႈသင်လႄႈ ၶႃႈႁဝ်းလၢတ်ႈဝႃႈ လွင်ႈတူၵ်းတႅမ်ႇၼၼ်ႉ ပဵၼ်တႆးႁဝ်းၶႃႈလႃႇၼႆ ပွတ်းႁွင်ႇၵေႃႈဝႃႈ ၸုမ်းသိုၵ်းဢၼ်ၼႆႉၵဵပ်းဢႃႈ၊ ၼႂ်းၼႃႈတီႈပျီႇသူႉၸိတ်ႉၵေႃႈ ပျီႇသူႉၸိတ်ႉၵဵပ်းဢႃႈ၊ ၼႂ်းၼႃႈတီႈပွတ်းၸၢၼ်းၵေႃႈ ပွတ်းၸၢၼ်းၵဵပ်းဢႃႈ။ ၵမ်းၼႆႉ ပျီႇသူႉၸိတ်ႉသမ်ႉမီးလၢႆၸုမ်း၊ ပျီႇသူႉၸိတ်ႉသမ်ႉမီးလၢႆတွၼ်ႈ။ ၵမ်းၼႆႉ ၸုမ်းဢၼ်ပဵၼ်သိုၵ်း ၸုမ်းဢၼ်ယႂ်ႇယႂ်ႇ ဢၼ်ပဵၼ်တႆးႁဝ်းၶႃႈၼၼ်ႉ ၸုမ်းသိုၵ်းၶူဝ်းၶဵဝ် SSPP ပွတ်းႁွင်ႇသမ်ႉ ယူႇလႆႈ ႁႂ်ႈမႃးယူႇလႆႈ ပွတ်းၸၢၼ်း ပွတ်းၵၢင်ၵႂႃႇထႅင်ႈ။ ၵမ်းၼႆႉ ၽၢႆႇ RCSS ၵေႃႈ ယူႇဝႆႉပွတ်းၵၢင် ပွတ်းၵၢင်တေႃႇထိုင် ပွတ်းၸဵင်ႇၸၢၼ်းဝၼ်းတူၵ်းဝႆႉ။ ၸဵင်ႇၸၢၼ်းဝၼ်းဢွၵ်ႇၼၼ်ႉ သမ်ႉပဵၼ်ဝႃႉ UWSA လႄႈ မၢၼ်ႈဢဝ်ႁူမ်ႇလူမ်ႈလႄႈ ပၢႆးၵႃႉၶၢႆမၢၵ်ႈမီး ၸွမ်းလႅၼ်လိၼ်ၸိူဝ်းၼၼ်ႉ သမ်ႉပဵၼ်တူၵ်းၵႂႃႇတီႈမၢၼ်ႈလႄႈ ၸုမ်းဝႃႉ UWSA။ ၵမ်းၼႆႉ ၽၢႆႇၸဵင်ႇႁွင်ႇဝၼ်းတူၵ်း ၸဝ်ႈၼမ်ၶႃႈ ၸဵင်ႇၸၢၼ်းဝၼ်းတူၵ်းၼႆႉ သမ်ႉမီးၽွၼ်းလီ တႃႇတေမီးပၢႆးၵႃႉၶၢႆမၢၵ်ႈမီးၸိူင်ႉႁိုဝ် ဢၼ်ၸွမ်းလႅၼ်လိၼ်ၼၼ်ႉၼႆႉ ၵမ်ႈဢေႇၶႃႈ ပွတ်းၼႆႉၼႃႇ ၵမ်ႈဢေႇၶႃႈ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၸွမ်းပၢႆႉလႅၼ်လိၼ် ၸွမ်း မိူၼ်ၸိူင်ႉၼင်ႇ သိုၵ်းတႆး SSPP ၶူဝ်းၶဵဝ် သိုၵ်းတႆး SSPP ၶူဝ်းၶဵဝ် ပွတ်းႁွင်ႇၼႆႉ တေလႆႈယူႇၸပ်း ၼႄၸပ်းလႅၼ်ၶႄႇႁိုဝ် လႅၼ်လိၼ်ၶႄႇႁိုဝ် တေလႆႈပႂ်ႉၵဵပ်းၶွၼ်ႇ ၵူၼ်းၵႃႉလဝ်ႈပၢၼ်ႇၶဝ် ၸွမ်းလႅၼ်လိၼ်ႁိုဝ်ၼႆ သမ်ႉမီးယဝ်ႉၶႃႈ။ ဢၼ်ၼႆႉ တတ်းဢွၵ်ႇပႅတ်ႈႁေ ၼႃႇ တတ်းဢွၵ်ႇပႅတ်ႈႁေ။ ၵမ်းၼႆႉ ၽၢႆႇမိူင်းလႃးၵေႃႈ သမ်ႉဢဝ်ၼႂ်းၼႃႈတီႈႁေ ပွင်ငမ်းတူဝ်ၸဝ်ႈၵဝ်ႇဝႃႈ ပဵၼ်ၸုမ်းပျီႇသူႉၸိတ်ႉၼႆႁေ ၼႂ်းၼႃႈတီႈၸိူဝ်းၼႆႉၵေႃႈ ပဵၼ်သိုၵ်းမိူင်းလႃးၵႂႃႇ ဢၼ်ပႆႇယူႇပႃႈတႂ်ႈသိုၵ်းမိူင်းလႃးၵေႃႈ မိူင်းလႃးၵေႃႈၵဵပ်းၵႂႃႇ။ ၵမ်းၼႆႉ ဢၼ်ပီႈၼွင်ႉတႆးႁဝ်းၶႃႈ ယူႇၼႂ်းၼႃႈတီႈဝႃႉၵုမ်းၵမ်လႄႈ ပဵၼ်ၼႂ်းၼႃႈတီႈဝႃႉဢုပ်ႉပိူင်ႇၸိူဝ်းၼၼ်ႉၵေႃႈ သမ်ႉပဵၼ်ဝႃႉၵဵပ်းၵႂႃႇ။ ပိူၼ်ႈၸႅၵ်ႇႁႂ်ႈတႆးႁဝ်းၶႃႈၼႆႉ ၵူၼ်းဢၼ်ပဵၼ်ၸၢဝ်းၶိူဝ်းယႂ်ႇၵိုၵ်းပိုၼ်းလူင် ၼႂ်းမိူင်းတႆးႁဝ်းၶႃႈၼၼ်ႉ ပိူၼ်ႈတေၸႅၵ်ႇၵႂႃႇတိၵ်းတိၵ်း ႁႂ်ႈမၼ်းပေႃးပဵၼ်ၸၢဝ်းၶိူဝ်းဢွၼ်ႇလႄႈ ႁဝ်းၼင်ႇၵၼ်ႁိမ်ၼႃႈတီႈ ၽိုတ်ႉႁိမ်ၼႃႈတီႈ ဢဝ်ၼႃႈတီႈၵၼ်ၼႆႉ ၶိုၼ်းတိုၵ်းၶိုၼ်းယိုဝ်းၵၼ်တၢႆႁႂ်ႈၼႆ တႃႇပိူၼ်ႈတေတတ်းႁႅင်းတႆးပႅတ်ႈၼႆႉ ပိူၼ်ႈၶတ်းၸႂ်ၵူႈလွင်ႈလွင်ႈၶႃႈ။ ၸွင်ႇပွင်ႇၸႂ်ၶႃႈ။ တႃႇတေတတ်းႁႅင်းတႆးပႅတ်ႈၼႆႉ ပိူၼ်ႈၶတ်းၸႂ်ၵူႈလွင်ႈ။ ၵူၺ်းၵႃႈ တႆးႁဝ်းၶႃႈ ၸွင်ႇႁူႉၶႃႈႁိုဝ် ပိူၼ်ႈတတ်းႁႅင်းတႆးႁဝ်းၸိူင်ႉႁိုဝ်။ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉၵႃလိ၊ ပျီႇသူႉၸိတ်ႉပၢင်ႇလႅင်းသႂ်၊ ပျီႇသူႉၸိတ်ႉဝၢၼ်ႈပၢင်ႇ လၢႆးၶႃႈ၊ ပျီႇသူႉၸိတ်ႉသႅင်ၵႅဝ်ႈတႄႉ ၶဝ်ႈမႃးၼႂ်းမုၵ်ႉၸုမ်းဝၢၼ်ႈႁႆးယဝ်ႉ။ ၵမ်းၼႆႉ ႁဵတ်းၸိူင်ႉႁိုဝ်ၶႃႈ။ ႁဝ်းၶႃႈၵဵပ်းၵၼ်ၸိူဝ်းၼႆႉ ၼႃႈတီႈၸိူဝ်းၼႆႉ သင်ဝႃႈႁဝ်းၶႃႈမႃးႁူမ်ႈၵၼ်ပဵၼ်ၸုမ်းလဵဝ်ၵေႃႈလႆႈၸိုင် ႁႅင်းၽႂ်တေယႂ်ႇ ဝႃႉယႂ်ႇႁႃႉ မၢၼ်ႈယႂ်ႇႁႃႉ တႆးယႂ်ႇႁႃႉၼႆ ၶိုၼ်းမႃးဝူၼ်ႉတူၺ်းတီႈၼႆႈၶႃႈ။ ၵွပ်ႈပိူဝ်ႈသင်လႄႈ ႁႅင်းႁဝ်းဢမ်ႇယႂ်ႇၼႆလႃႇ။ ၵွပ်ႈပိူဝ်ႈဝႃႈ ႁႅင်းႁဝ်းဢမ်ႇယႂ်ႇလႆႈၼႆၼႆႉ ၶွင်ႁဝ်းၸႅၵ်ႇၽေပၼ်ပိူၼ်ႈၵႂႃႇဢုပ်ႉပိူင်ႇလႄႈ ႁႂ်ႈပိူၼ်ႈၵဵပ်းသိုၵ်းၵႂႃႇတိၵ်းတိၵ်းၼၼ်ႉၶႃႈၼႃႇ။ ၵမ်းၼႆႉ လုၵ်ႈလၢၼ်တႆးႁဝ်းၶႃႈ ၵႂႃႇယူႇၼႂ်းၵႄႈပိူၼ်ႈႁေ ၵႂႃႇတူၵ်းၼႂ်းမိုဝ်းပိူၼ်ႈယဝ်ႉ ၶေႃႈၸီႉသင်ႇၼၼ်ႉ ယူႇတီႈပိူၼ်ႈမူတ်းယဝ်ႉ ၵမ်းၼႆႉ။ တႃႇတေၶိုၼ်းၽိုၼ်ႉဝၢႆႇၽၢတ်ႇဢွၵ်ႇၼၼ်ႉၵေႃႈ ၶွင်ႁဝ်းၽူႈဢွၼ်ႁူဝ်ၶႃႈ သမ်ႉဢမ်ႇတဵမ်ထူၼ်ႈ။ ၽူႈဢွၼ်ႁူဝ်ၶႃႈ ဢၼ်ႁဵတ်းၵၢၼ်မိူင်းလႄႈၵၢၼ်သိုၵ်းၼၼ်ႉ ဢမ်ႇႁူႉတီႈပွင်ႇ ဢမ်ႇႁူႉတီႈၵႂႃႇတီႈမႃးလႄႈ တႃႇတေၶႂ်ႈၽၢတ်ႇဢွၵ်ႇလႄႈ တႃႇတေဢဝ်ငွၵ်းလၢႆး ဢၼ်လႆႈယူႇဝႆႉၼႂ်းမုၵ်ႉၸုမ်းပိူၼ်ႈႁေ ၶိုၼ်းၽိုၼ်ႉဝၢႆႇၽၢတ်ႇဢွၵ်ႇၵၼ် ယၢပ်ႇၶႃႈၼႃႇ ယၢပ်ႇၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ တႆးႁဝ်းၶႃႈ ဢၼ်ပဵၼ်ၽၵ်းၵႃႈၵူၼ်းမိူင်း ဢၼ်ပဵၼ်ၵူၼ်းၼုမ်ႇတႆးႁဝ်းၶႃႈ ၵၢင်ၸွမ်းၽူႈဢွၼ်ႁူဝ် ဢၼ်ထဝ်ႈၵႄႇၸိူဝ်းၼႆႉႁေ ဢၼ်ထဝ်ႈ ဢၼ်ၵဵဝ်ႇ ဢၼ်ၼင်ႁဵဝ်ႇၼင်ယၢၼ်းၸိူဝ်းၼႆႉႁေ ဢမ်ႇမီးပၢႆးဝူၼ်ႉဢွၵ်းဢေႃၸိူဝ်းၼၼ်ႉ ၵၢင်ၸွမ်းၸိူဝ်းၼႆႉႁေ ဢမ်ႇၶႂ်ႈႁဵတ်းသိုၵ်း ဢမ်ႇၶႂ်ႈၶဝ်ႈတိုၵ်း ဢမ်ႇၶႂ်ႈၶဝ်ႈယိုဝ်းၸုမ်းသိုၵ်းပိူၼ်ႈ။ ႁဵတ်းသိုၵ်းမႃးၵေႃႈ ပီယၢဝ်းၶၢဝ်းႁိုင် ၵူၺ်းၵႃႈ ဢမ်ႇႁၼ်ၽွၼ်း ဢမ်ႇႁၼ်လွင်ႈၶိုၼ်ႈယႂ်ႇႁိူဝ်ႈႁိူင်း ဢမ်ႇလႆႈႁၼ်ၵူၼ်းမိူင်းယူႇၵတ်းယူႇယဵၼ်လႄႈ ဢမ်ႇမီးၽႂ်ၶႂ်ႈႁဵတ်းသိုၵ်းၶႃႈ။ ဢမ်ႇမီးၽႂ်ၶႂ်ႈႁဵတ်းသိုၵ်းၶႃႈ။ ယွၼ်ႉၸိူင်ႉၼၼ်လႄႈ ပေႃးပိူၼ်ႈၵဵပ်းသိုၵ်းသမ်ႉပၢႆႈ၊ ပေႃးပိူၼ်ႈယွၼ်းသိုၵ်း ၼႅတ်ႈဢွၼ်ၵၼ်ပၢႆႈ။ သမ်ႉတေၵႂႃႇႁဵတ်းသိုၵ်းၼၼ်ႉ ႁမ်ႉဢၼ်သူႁဵတ်းမႃး ၶၢဝ်းတၢင်းပီယၢဝ်းၶၢဝ်းႁိုင်ၼၼ်ႉ သမ်ႉမီးၽွၼ်းလီသင်တႃႇၵူၼ်းမိူင်းၼႃႇ။ ၶိုၼ်းထၢမ်တူၺ်းၼႂ်းတပ်ႉသိုၵ်းသူၼၼ်ႉၽွင်ႈၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႄႉတပ်ႉသိုၵ်းၶဝ်ၶႃႈၼႃႇ။ ၵူၺ်းၵႃႈ ဢၼ်သူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၽွၼ်းလီပုၼ်ႈပၢင်ႈတႃႇၵူၼ်းတင်းၼမ်လႄႈ ႁႂ်ႈမိူင်းတႆးႁဝ်းၶႃႈ ပေႃးပဵၼ်ပိုၵ်းၽႅၼ်ႇလဵဝ်ၵၼ်ၵႂႃႇၶိုၼ်းၼၼ်ႉ သူၸဝ်ႈဝူၼ်ႉႁၼ်ထိုင်ၸိူင်ႉႁိုဝ်။ ယဝ်ႉပွတ်းလႂ်တွၼ်ႈလႂ် ဢၼ်ဝႃႈ မိူင်းတႆးႁဝ်းၶႃႈ တေလႆႈၵွၼ်းၶေႃလႄႈ တေလႆႈပဵၼ်ပိုၵ်းၽႅၼ်ႇဢၼ်လဵဝ်ၵၼ် ႁႂ်ႈၵူၼ်းမိူင်းတႆးႁဝ်းၶႃႈ ပေႃးလႆႈႁဵတ်းပွႆးၵူႈဝၼ်းၵူႈၶိုၼ်းၼၼ်ႉ သူၸဝ်ႈဝူၼ်ႉလႆႈၸိူင်ႉႁိုဝ်။ ၶၼၢတ်ႈမိူင်းတႆးႁဝ်းၶႃႈ ပႆႇၵွၼ်းၶေႃ ပီႈၼွင်ႉတႆးႁဝ်းၶႃႈၼႆႉ ႁဵတ်းပွႆးပေႃးဢမ်ႇထၼ်ဝႆႉ။ ပေႃးဝႃႈမိူင်းတႆးၵွၼ်းၶေႃၵႂႃႇယဝ်ႉၼႆ သူၶႂ်ႈႁဵတ်းၵူႈဝၼ်းၵူႈၶိုၼ်း ဢမ်ႇမိူဝ်းႁိူၼ်းသူ ႁဵတ်းပွႆးယူႇၼၼ်ႉတိၵ်းတိၵ်းၵေႃႈ ၸၢင်ႈပဵၼ်လႆႈၶႃႈဢေႃႈ ပီႈၼွင်ႉတႆးႁဝ်းၼႃႇ။ ပေႃးပဵၼ်ၵူၼ်းဝၢၼ်ႈၵူၼ်းမိူင်းသမ်ႉ ၵႂႃႇႁဵတ်းပွႆးသၢင်ႇလွင်းဝႃႈ ၵမ်းပွႆးဢၼ်ၼၼ်ႉဝႃႈ ၵမ်းပွႆးဢၼ်ၼႆႉ။ ပေႃးပဵၼ်သိုၵ်းတႆးႁဝ်းၶႃႈသမ်ႉ ႁဵတ်းပွႆးတိုၵ်းတႆးတေႃႇတႆးဝႃႈ ႁဵတ်းၼႆ။ ၵၢၼ်မိူင်းႁဝ်းၶႃႈ ၵၢၼ်သိုၵ်းႁဝ်းၶႃႈ မၼ်းၸၢင်ႈထိုင်ယိူင်းမၢႆလႆႈၵေႃႈ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉယဝ်ႉ ၽူႈဢွၼ်ႁူဝ်ႁဝ်း ဢၼ်မေႃယၢင်ႈၸွမ်းလွၵ်းလၢႆးတီႇမူဝ်ႇၶရေႇသီႇႁိုဝ် ဢမ်ႇၼၼ် တေလႆႈယၢင်ႈၸွမ်းလွၵ်းလၢႆးဢၼ်ၵတ်းယဵၼ် ႁႂ်ႈၵူၼ်းမိူင်းႁဝ်းလွတ်ႈၽေးၶဵၼ်ၼၼ်ႉၼႆ ၸွင်ႇသူၸဝ်ႈမိုၼ်းတႃႁၼ်ၵႂၢင်ႈၶႃႈၼႄႇ ၼႂ်းဝၼ်းမိူဝ်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈလၢတ်ႈသိုဝ်ႈသိုဝ်ႈၶႃႈ၊ ၸုမ်းပျီႇသူႉၸိတ်ႉၼႆႉ ႁဵတ်းပၢႆးမၢၵ်ႈမီးသုၼ်ႇတူဝ်ဝႆႉၶႃႈ။ ၶဝ်ဢမ်ႇဢၢၼ်းဢဝ်ဝၢၼ်ႈဢဝ်မိူင်းၶႃႈလူး၊ ၶဝ်ဢမ်ႇဢၢၼ်းတိုၵ်းမၢၼ်ႈလူး။ ပေႃးဝႃႈၶဝ်ဢၢၼ်းတိုၵ်းမၢၼ်ႈ ၶဝ်ဢၢၼ်းႁဵတ်းၽူႈၶဵၼ်မၢၼ်ႈ ပေႃးၼႆၸိုင် ၶဝ်ဢမ်ႇယွမ်းၵႂႃႇၶဝ်ႈႁဵတ်းပျီႇသူႉၸိတ်ႉၸွမ်းမၢၼ်ႈ ၸွင်ႇၸႂ်ႈၶႃႈ။ ၵမ်းၼႆႉ ဢၼ်ၶဝ်ၵႂႃႇႁဵတ်းၸုမ်းပျီႇသူႉၸိတ်ႉၸွမ်းမၢၼ်ႈၼႆႉ သမ်ႉၵိုတ်း သမ်ႉၶႂ်ႈၵိုတ်းၸုမ်းလႂ်။ ၵမ်းၼႆႉ ဢၼ်ႁဵတ်းပျီႇသူႉၸိတ်ႉ တေႃႇသိုၵ်းမၢၼ်ႈၼၼ်ႉသမ်ႉ ၵိုတ်းၸုမ်းလဵဝ်ၵူၺ်းၶႃႈၼႃႇ၊ ၵိုတ်းၸုမ်းလဵဝ်ၵူၺ်းၶႃႈလႄႈ။ ၸုမ်းၼႆႉၵေႃႈ ၵဝ်ၶႃႈတေဢမ်ႇလၢတ်ႈၸိုဝ်ႈမၼ်း ၵွပ်ႈပိူဝ်ႈဝႃႈ မၼ်းၸဝ်ႈမီးၸုမ်းလဵဝ်ၵူၺ်းလႄႈ ဢၼ်ဢမ်ႇလႆႈပဵၼ်ပျီႇသူႉၸိတ်ႉတင်းမၢၼ်ႈလႄႈ ဢမ်ႇထွမ်ႇၶေႃႈၸီႉသင်ႇမၢၼ်ႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်း ဢမ်ႇၸွမ်း ထွမ်ႇၶေႃႈၸီႉသင်ႇမၢၼ်ႈယူႇၼႂ်းမိူင်းတႆးတေႃႈလဵဝ်ၼႆႉ မိူၼ်ၸိူင်ႉၼင်ႇ ပျီႇသူႉၸိတ်ႉလႃးႁူႇ၊ ပျီႇသူႉၸိတ်ႉတႆး၊ ပျီႇသူႉၸိတ်ႉမိူင်းလႃး၊ ၸုမ်းသိုၵ်းဝႃႉ၊ ၸုမ်းသိုၵ်းၵူဝ်းၵၢင်ႉ၊ ၸုမ်းသိုၵ်းလွႆ TNLA ၸိူဝ်းၼႆႉ ႁဵတ်းၸွမ်းၶေႃႈၸီႉသင်ႇမၢၼ်ႈလၢႆလၢႆ။ မီးလၢႆၸုမ်းၶႃႈ၊ ပျီႇသူႉၸိတ်ႉလႃးႁူႇ၊ ပျီႇသူႉၸိတ်ႉတႆး၊ သိုၵ်းဝႃႉ UWSA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းလွႆ TNLA ဢၼ်ၼႆႉၶႃႈ မီးႁႃႈၸုမ်းၶႃႈ။ ႁႃႈၸုမ်းၼႆႉ ပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းတႆးလၢႆလၢႆၶႃႈ၊ ဢမ်ႇၸႂ်ႈၵူၼ်းၸၢဝ်းၶိူဝ်းၼႂ်းမိူင်းမၢၼ်ႈ။ ၵူၺ်းၵႃႈ ဢၼ်တီႈပဵၼ်ၸၢဝ်းၶိူဝ်းၼႂ်းမိူင်းတႆးလႄႈ ဢၼ်ၶႂ်ႈမီးႁႅင်းယႂ်ႇလႄႈ ၶႂ်ႈဢုပ်ႉပိူင်ႇမိူင်းတႆးၵႂႃႇတင်းမူတ်းတင်းသဵင်ႈၼၼ်ႉ ပဵၼ်ၸုမ်းၸၢဝ်းၶိူဝ်းဝႃႉ။ ၸုမ်းၸၢဝ်းၶိူဝ်းဝႃႉၼႆႉ ၵွပ်ႈသင်လႄႈ ၶဝ်ၶႂ်ႈဢုပ်ႉပိူင်ႇမိူင်းတႆးလႃႇ၊ ၵွပ်ႈပိူဝ်ႈဝႃႈ ၶဝ်ၶႂ်ႈမီးၼႃႈတီႈဢုပ်ႉပိူင်ႇလႄႈ ပၢႆးမၢၵ်ႈမီးၼၼ်ႉ ႁႂ်ႈမၼ်းလႆႈတဵမ်တဵမ်ထူၼ်ႈထူၼ်ႈ။ ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီးဢၼ်ယူႇၼႂ်းၼႃႈတီႈဝႃႉၵုမ်းၵမ်ၼၼ်ႉ မၼ်းမီးၽွၼ်းလီၼမ်သေပိူၼ်ႈလႄႈ တႃႇတေႁႃလွၵ်းလၢႆးပၢႆးမၢၵ်ႈမီးၼႂ်းမိူင်းတႆးႁဝ်းၶႃႈၼၼ်ႉ ၶဝ်ဢၢၼ်းပဵၼ်ၶုၼ်မိူင်းတႆးၼႆႉ။ တႆးဝၢင်းၸုမ်းတႆး ဢၼ်ပဵၼ်ပျီႇသူႉၸိတ်ႉၸိူဝ်းၼႆႉ ဢမ်ႇယၢမ်ႈႁူႉၸၵ်းလွင်ႈတၢင်းဢၼ်ပၼ် ၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီးၸႃႉၵႂႃႇၸိူဝ်းၼႆႉ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ မိူၼ်ၸိူင်ႉၼင်ႇ ႁဝ်းမႃးယုၵ်ႉၼႄတူဝ်တီႈတႅၵ်ႈမၼ်းၶႃႈ၊ တူဝ်တႅၵ်ႈမၼ်း မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၼႆႉ ပေႃးလၢတ်ႈဝႃႈတႄႉ ဢမ်ႇလႆႈပဵၼ်ပျီႇသူႉၸိတ်ႉတင်းမၢၼ်ႈ ဢမ်ႇလႆႈႁူမ်ႈမၢၼ်ႈ။ ပျီႇသူႉၸိတ်ႉလႄႈ ငဵင်းၶႅၼ်းဢေးၼႆႉ မၼ်းမိူၼ်ၵၼ်၊ မၼ်းမိူၼ်တင်းပျီႇသူႉၸိတ်ႉၵူၺ်း။ ပျီႇသူႉၸိတ်ႉ ဢၼ်မၢၼ်ႈႁဵတ်းယူႇ ဢၼ်မၢၼ်ႈၸႂ်ႉၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၼိုင်ႈ သိုၵ်းၶူဝ်းၶဵဝ် ႁဵတ်းပျီႇသူႉၸိတ်ႉပၼ်ဝႃႉ UWSA လႄႈ ယူႇငၢႆႈၵိၼ်လူမ်။ ၶေႃႈသွင် တေလႆႈႁဵတ်းၸွမ်းၶေႃႈၸီႉသင်ႇမၢၼ်ႈ၊ ပေႃးဢမ်ႇႁဵတ်းၸွမ်းၶေႃႈၸီႉသင်ႇမၢၼ်ႈၵေႃႈ ဝႃႉတေဢမ်ႇဢဝ်ဢယေးမၼ်းလႆႈ။ ၵွပ်ႈၼၼ်လႄႈ ဢၼ်တီႈငိူဝ်ႈငႃႈသေပိူၼ်ႈ ပေႃးၼႆၸိုင် ႁဝ်းၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼႆႉ မၼ်းယိုတ်းဢႃႇၼႃႇၸဝ်ႈၾႃႉမႃးလႄႈ မၼ်းၸင်ႇလႆႈမႃးပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး။ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းယိုတ်းဢႃႇၼႃႇၸဝ်ႈၾႃႉ မၼ်းၶႂ်ႈၸႂ်ႉဢႃႇၼႃႇၶွမ်ႇမိဝ်ႇၼိတ်ႉႁေ တႃႇတေၽဵဝ်ႈမူၺ်ႉ ၸၢဝ်းၶိူဝ်းၸဝ်ႈၾႃႉႁဝ်းၶဝ် ၸွင်ႇပွင်ႇၸႂ်ၶႃႈၼႄႇ။ ၵမ်းၼႆႉ ဢၼ်ပဵၼ်ၸဝ်ႈၾႃႉႁဝ်းၶႃႈ ဢၼ်ပိူၼ်ႈဢွၵ်ႇဢွၼ်ႁူဝ်ထူဝ်းၼႃႈ တႃႇတေႁဵတ်းပၼ် ဢၼ်ဝႃႈၼၼ်ႉ မိူဝ်ႈၵေႃႇတင်ႈမႃး ၸဝ်ႈမႄႈၼၢင်းႁိူၼ်းၶမ်း ၵူၼ်းဢၼ်ငိူဝ်ႈတႄႉ လၢတ်ႈဝႃႈ ႁဝ်းၼႆႉပဵၼ်သိုၵ်း ၸဝ်ႈမႄႈၼၢင်းႁိူၼ်းၶမ်း ဢိူဝ်ႈ ၸႂ်ႈဢိူဝ်ႈ ၸိုဝ်ႈမၼ်းတႄႉၸႂ်ႈဢိူဝ်ႈ။ ၵူၺ်းၵႃႈ တၢင်းႁဵတ်းၼၼ်ႉ ၵူၼ်းႁၵ်းလင်ၸဝ်ႈမႄႈၼၢင်းႁိူၼ်းၶမ်းၼႆႉ ႁႂ်ႈမၼ်းၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမၼ်းပေႃးလႆႈဢုပ်ႉပိူင်ႇၵူၼ်းမိူင်းၵႂႃႇၼၼ်ႉ တိုၼ်းမီးလႆႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၼႃႈတီႈ မိူင်းတႆးပဵၼ်ပွတ်းပဵၼ်တွၼ်ႈၼၼ်ႉ ၶဝ်တေလႆႈယူႇၵႂႃႇၸူဝ်ႈၵႅပ်ႉၵူၺ်း၊ တေဢမ်ႇလႆႈယူႇၵႂႃႇတေႃႇၸူဝ်ႈ။ ပေႃးဝႃႈမီးသိုၵ်းၸုမ်းလႂ် ၸႂ်ႉၶဝ်ၶၢႆႉ ႁိုဝ် ၸႂ်ႉၶဝ်ထွႆဢွၵ်ႇၵႂႃႇၼၼ်ႉ တိုၼ်းတေလႆႈႁဵတ်းၸွမ်းၼမ် ၼင်ႇၶေႃႈၸီႉသင်ႇပိူၼ်ႈၼၼ်ႉၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁၵ်းလင်ၸဝ်ႈၾႃႉမိူင်းတႆး ၵူၼ်းႁၵ်းလင်ၵေႃႉၵေႃႇတင်ႈတပ်ႉသိုၵ်း ဝၢၼ်ႈႁႆးမႃးၼၼ်ႉ မၼ်းတိုၼ်းမီးၵေႃႉလႂ် တေယူႇထူၼ်ႈၸူဝ်ႈလႄႈ တေဢုပ်ႉပိူင်ႇၼႃႈတီႈၼၼ်ႉၵႂႃႇလႆႈတေႃႇၸူဝ်ႈ။ မိူၼ်ၸိူင်ႉၼင်ႇဝၢၼ်ႈႁႆးမိူဝ်ႈလဵဝ်ၼႆႉ ပဵၼ်တီႈဢၼ်ၸုမ်းၵျႃးၽႅၼ်ႉၶဝ်မိူဝ်းႁဵတ်းပၢႆးမၢၵ်ႈမီး လႄႈ ဢၼ်ဢဝ်ၸိုဝ်ႈသဵင်ၸုမ်းၶူဝ်းၶဵဝ် ဢွၵ်ႇၸႂ်ႉတိုဝ်းယူႇ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ပေႃးလၢတ်ႈၵႂႃႇလၢတ်ႈမႃးၵေႃႈ မၼ်းပေႃးဢမ်ႇပူၼ်ႉလႆႈဢႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းမိူင်းတႄႉ တုၵ်းယွၼ်းလႆႈၶႃႈဢေႃႈ။ ၵူၺ်းၵႃႈ ၵူႈၸုမ်းၸုမ်း ပေႃးလၢတ်ႈဢွၵ်ႇမႃးၸိူင်ႉၼႆ သမ်ႉတေၽိတ်းၸႂ်ၶႃႈ။ ပေႃးသူၵျႃႉမႃးဢွၼ်ပိူၼ်ႈႁဵတ်းလႄႈၼႆ ပေႃးၵႂႃႇလႄႈ၊ ပေႃးသူၶႂ်ႈပေႃးၵေႃႈ ပေႃးၵႂႃႇလႄႈ၊ ၽႂ်ဢမ်ႇၸၢင်ႈသူႁဵတ်းၶႃႈလူး၊ ၽႂ်ဢမ်ႇဢထမ်ႇမ မိပ်ႇၶေႃးသူႁဵတ်းၶႃႈလူး၊ ၸွင်ႇၸႂ်ႈၶႃႈၼႄႇ။ သူဝႅၵ်ႇၵွင်ႈႁႂ်ႈႁႃၵိၼ်ပၢႆးမၢၵ်ႈမီးသူၵူၺ်း ဢမ်ႇၸႂ်ႈႁႃႉ။ ၸွင်ႇသူလႆႈလဵင်ႉၶဝ်ႈၵူၼ်းမိူင်း၊ ၸွင်ႇသူလႆႈၵႂႃႇၸွႆႈၵၢၼ်ၵူၼ်းမိူင်း ဢမ်ႇၶႃႈ။ ပေႃးၶႃႈမႃးလၢတ်ႈၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ၶႃႈ။ လွင်ႈပိူင်ပဵၼ်ၶေႃႈၵႂၢမ်း ဢၼ်ၵူၼ်းမိူင်းလၢတ်ႈၼႆႉ သူၸဝ်ႈဢမ်ႇဝႆႉၵႃႈၶၼ်ၵေႃႈ ၶႃႈဢမ်ႇဝၢင်း။ ၵူၺ်းၵႃႈ ယႃႇပေၵႂႃႇထၢမ်ၽဵဝ်ႈပႅတ်ႈႁိူၼ်းယေး ဢုၵ်ႉၸႃႇပႅတ်ႈၸေးလႄႈ ပီႈၼွင်ႉၸိူဝ်ႉၶိူဝ်းၵၼ်ၵႃႈၼၼ်ႉၵူၺ်း။ တၢင်းၵတ်ႉၶႅၼ်ႇတႆးႁဝ်းၶႃႈၼႆႉ ၵမ်ႈပႃႈၼမ် တေမီးၸိူင်ႉၼႆၵူၺ်း။ ၵေႃႉလႂ်ၽိတ်းၵေႃႈ ဢဝ်ၵေႃႉၼၼ်ႉလႄႈ၊ ၵေႃႉလႂ်လၢတ်ႈၵေႃႈ ဢဝ်ၵေႃႉၼၼ်ႉလႄႈ၊ ယႃႇပေဢဝ်ၸိူဝ်ႉၶိူဝ်းလႄႈ ႁိူၼ်းယေး မႃးၵဵဝ်ႇၶွင်ႈသင်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူႁဵတ်းယူႇၼႆႉ သင်ဝႃႈသူၵမ်ၵွင်ႈႁေ ၵမ်းၼႆႉ လုၵ်ႈမေးသူ ဢမ်ႇႁူႉဢီႈၼေႃႈဢီႈၼႄသင်၊ ဢမ်ႇႁူႉတီႈပွင်ႇ ဢမ်ႇႁူႉၶီႈၵႆႇၼမ်ႉမၢၵ်ႇ။ မိူၼ်ၸိူင်ႉၼင်ႇ သူၸင်းၵဝ်ၶႃႈ သူႁဵတ်းႁင်းၵဝ်ၶႃႈ သူႁဵတ်းႁင်းၵဝ်ၶႃႈဢမ်ႇလႆႈ ၵဝ်မိူဝ်းႁဵတ်းႁင်းလုၵ်ႈမေး လုၵ်ႈလၢင်းၼၢင်းမေးသူ ပေႃႈမႄႈၸိူဝ်ႉၶိူဝ်းသူ တေပဵၼ်ႁိုဝ်ၶႃႈ။ ဢၼ်ၼႆႉ လူဝ်ႇလႆႈဢဝ်သႂ်ႇၼႂ်းဢွၵ်းဢေႃ မၢၵ်ႇႁူဝ်ၸႂ်ႁဝ်းၶႃႈ ၵူႈၵေႃႉၶႃႈ။ တူဝ်လႂ်ၽိတ်း လူဝ်ႇလႆႈဢဝ်တူဝ်ၼၼ်ႉၶႃႈ။ သူပ်းၵႂၢမ်းၵဝ်ၶႃႈၼႆႉ မၼ်းတေဝႆးသေမၢၵ်ႇၵွင်ႈသူၸဝ်ႈၵွၼ်ႇဢေႃႈ။ မၼ်းတေၵတ်ႉ မီးၼမ်ႉၵတ်ႉ ၼမ်ႉၼၵ်းသေမၢၵ်ႇၵွင်ႈသူ ဢၼ်တေၵႂႃႇပႂ်ႉယိုဝ်းပိူၼ်ႈတၢႆၼၼ်ႉၶႃႈ။ သင်ယိုဝ်းၽူႈၶဵၼ်တၢႆတႄႉ တေမီးၼမ်ႉၵတ်ႉတၢင်းၶႅၼ်ႇ။ ပေႃးၵႂႃႇယိုဝ်းသိုၵ်းမၢၼ်ႈတၢႆၵေႃႈ လႆႈဢဝ်ၵွၵ်းမွၵ်ႇၵႂႃႇၵၼ်ႇတေႃးလႄႈ ၵႂႃႇတူၵ်းၶွၵ်ႈၼပ်ႉႁူဝ် 10 ပီ။ ပေႃးၵႂႃႇယိုဝ်းၺႃးၸုမ်းသိုၵ်းၸၢဝ်းၶိူဝ်းၵေႃႈ တိုၼ်းတေလႆႈႁႅၼ်းၵွၵ်းမွၵ်ႇ ႁႂ်ႈၵႂႃႇၵႆႉပၼ်တေႃးပိူၼ်ႈၼႆ တေလႆႈဢဝ်တူဝ်ၼၼ်ႉ ဢၢပ်ႈပၼ်ပိူၼ်ႈ ၵႂႃႇဢဝ်ယတ်ႉၶွၵ်ႈပႅတ်ႈ။ ၸိူင်ႉၼႆၼႆႉ မၼ်းဢမ်ႇထုၵ်ႇလီပဵၼ် ၼႂ်းၸၢဝ်းၶိူဝ်းတႆးႁဝ်းၶႃႈ။ မၼ်းဢမ်ႇထုၵ်ႇလီပဵၼ် ၼႂ်းၽဝၸၢတ်ႈပၢၼ်တႆး ဢၼ်ၶိူဝ်းယႂ်ႇသေပိူၼ်ႈ ၼႂ်းမိူင်းတႆးၶႃႈၼႃႈ။ ပျီႇသူႉၸိတ်ႉဝႃႈ သိုၵ်းတႆးဝႃႈ သိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆး RCSS ႁူမ်ႈၵၼ်ႁဵတ်းတူၺ်းၶႃႈလႄႈ။ ၵၢၼ်မိူင်းႁဝ်းၶႃႈၼႆႉ ပေႃးသူၸဝ်ႈႁူမ်ႈၵၼ်ပဵၼ်ၸုမ်းလဵဝ်ဢႃႈ ဢမ်ႇထိုင် 2 ပီ လွင်ႈလီလႄႈ ဢိၵ်ႇလွင်ႈၸၢၵ်ႈ မၼ်းတိုၼ်းၽေႃႇၼမ်ႉၼႄတူဝ်မႃး။ လွင်ႈဢၼ်ပိူၼ်ႈႁႅင်းယႂ်ႇၶိုၼ်ႈမႃးၼႆႉ ၵွပ်ႈသင်။ ဢၼ်ၼႂ်းၼႃႈတီႈပိူၼ်ႈဢုပ်ႉပိူင်ႇ မီးၸၢဝ်းၶိူဝ်းတႆး ပိူၼ်ႈၵေႃႈၵဵပ်းဢဝ်ၸၢဝ်းၶိူဝ်းတႆးၵႂႃႇႁဵတ်းသိုၵ်း။ ၵမ်းၼႆႉ သင်ဝႃႈ ၶဝ်ႁႅင်းယႂ်ႇမႃးယဝ်ႉ ႁဝ်းႁႅင်းဢေႇ ပေႃးၼႆၸိုင် တႃႇတေပိုတ်ႇပၢင်တိုၵ်းလႄႈ သိုၵ်းသိူဝ်ၸူးၶဝ် ၽၢႆႇၼၼ်ႉၵေႃႈ ပိူၼ်ႈတေဢဝ်လုၵ်ႈလၢၼ်တႆးႁဝ်းၶႃႈၼၼ်ႉ ၶိုၼ်ႈမႃးယဵတ်ႈသႂ်ႇတၢင်းၼႃႈ။ တၢင်းၼႆႉၵေႃႈ လုၵ်ႈလၢၼ်တႆးႁဝ်းၶႃႈ ၶဝ်ႈၵႂႃႇၵႂႃႇတၢႆတိုၵ်းၵၼ် တႃႇတေဢဝ်ၵၼ်တၢႆၶိုၼ်းၵူၺ်း။ ဢမ်ႇၸႂ်ႈၸၢဝ်းၶိူဝ်းပိူၼ်ႈ ပဵၼ်ၸၢဝ်းၶိူဝ်းတႆးႁဝ်းၶႃႈၼင်ႇၵၼ်ၵူၺ်းၶႃႈ။ ပိူင်ပဵၼ်လွင်ႈၼႆႉၼႆႉ ဢမ်ႇၸႂ်ႈဝႃႈ တေလႆႈမီးၵူၼ်းဢွၵ်ႇမႃးလၢတ်ႈမႃးသွၼ်သူၸဝ်ႈ ဢမ်ႇၸႂ်ႈၶႃႈ။ ဢၼ်ၼႆႉ ၵူၼ်းလူင်ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၼၼ်ႉ တေလၢတ်ႈပၼ်မႃးၸိူင်ႉၼႆ။ ၵူၺ်းၵႃႈ သူၸဝ်ႈတႄႉ တေလႅတ်းႁဵတ်းၼၼ်ႉယူႇၶႃႈၼႃႈ။ ၵူၺ်းၵႃႈ ဢၼ်ၶဝ်ၸဝ်ႈလၢတ်ႈမႃးၸိူင်ႉၼႆၵေႃႈ ၶႃႈႁဝ်းမႃးထတ်းလႄႈ ဝူၼ်ႉတူၺ်းၼၼ်ႉ မီးၽွၼ်းလီတင်းၼမ်တႄႉတႄႉၶႃႈ။ ၵွပ်ႈပိူဝ်ႈ ပၢႆးမၢၵ်ႈမီးဢၼ်ဝႃႈၼႆႉ ၸုမ်းလႂ်ၵေႃႈ လူဝ်ႇလႆႈႁဵတ်းၶႃႈ။ ၵူၺ်းၵႃႈ ပၢႆးမၢၵ်ႈမီးၵေႃႈ လူဝ်ႇလႆႈႁဵတ်း။ ၵူၺ်းၵႃႈ ၼႂ်းၼႃႈတီႈဢုပ်ႉပိူင်ႇၼၼ်ႉ သင်ဝႃႈမီးၵူၼ်းၽူႈလၵ်ႉၵူၼ်းၸူၼ်ႁိုဝ် ဢမ်ႇၼၼ် သိုၵ်းမိူၵ်ႈလိူင် ၸုမ်းၼၼ်ႉမႃးႁဵတ်းႁၢႆႉႁိုဝ်ၼႆ တိုၼ်းတေလႆႈၵူတ်ႇ တိုၼ်းတေလႆႈၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းၼၼ်ႉ တဵမ်တဵမ်ထူၼ်ႈထူၼ်ႈၶႃႈၼႃႈ။ ပဵၼ်ႁိုဝ်ၶႃႈ။ ပေႃးႁဝ်းၶႃႈမႃးထွမ်ႇတူၺ်း ငဝ်းလၢႆးပိူင်ပဵၼ်ၸိူဝ်းၼႆႉၼႆ တွင်ႈလီၶေႃးၶူမ်ၶႃႈၼႄႇ ပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၶိူဝ်း။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇဢၼ်ၼႆႉ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ဢိတ်းၶႃႈၼေႃႈ။ ၶၢဝ်ႇတူဝ်မိူင်းၼႆႉ တႅမ်ႈတၢင်ႇဝႆႉ ဢိတ်းၼိုင်ႈၶႃႈၼေႃႈ။ ၸုမ်းသိုၵ်းဝႃႉ တုၵ်းယွၼ်းႁႂ်ႈၶွင်ႇသီႇသိုၵ်းမၢၼ်ႈ ပၼ်ၶိုၼ်းတီႈယူႇ ၸွမ်ၸိုင်ႈၵဝ်ႇ ၶိၼ်ယုၼ်ႉ ႁႂ်ႈမီးဢႃႇၼႃႇ ၼႂ်းတပ်ႉသိုၵ်းလႄႈ ၸုမ်းသိုၵ်းဝႃႉ တေႁူမ်ႈႁွမ်းသိုၵ်းမၢၼ်ႈ တိုၵ်းသိုၵ်းၼႂ်းမိူင်း။ လွင်ႈႁူမ်ႈႁွမ်းၵၼ် သိုၵ်းမၢၼ်ႈလႄႈ သိုၵ်းဝႃႉၼႆႉ ဢွၼ်တၢင်းသုတ်း တေႁူမ်ႈၵၼ် ႁုပ်ႈသိုၵ်းယၵ်ႉၶႅင်ႇ ၼႂ်းၸႄႈမိူင်းယၵ်ႉၶႅင်ႇ ဝႃႈၼႆ။ ဝၼ်းထီႉ 13 5 လိူၼ် ပီ 2026။ ၶၢဝ်ႇတူဝ်မိူင်း မီးၶၢဝ်ႇဢွၵ်ႇမႃးဝႃႈ ၸွမ်သိုၵ်းလူင်ၵဝ်ႇ ၶိၼ်ယုၼ်ႉၼႆႉ လႆႈၶိုၼ်းထုၵ်ႇမၵ်းမၼ်ႈ တႅင်ႇတင်ႈပဵၼ်ၽူႈပၼ်တၢင်းၶႆႈၸႂ် ၽၢႆႇသိုၵ်း ၶွင်ႇသီႇလူင် ၼႆယဝ်ႉ။ လိူဝ်သေၼၼ်ႉ ငိုၼ်းလိူၼ်ၸဝ်ႈၵဝ်ႇ ဢၼ်ၵိုတ်းဝႆႉ ၽွင်းတိုၵ်ႉၺႃး ဢဝ်တၢင်းၽိတ်းၼၼ်ႉ ငိုၼ်းယဵၼ် 100,000 ၵေႃႈ လႆႈဢၢပ်ႈပၼ်ၶိုၼ်း ၵမ်းလဵဝ်သေ ယၢမ်းလဵဝ် တေလႆႈပႃး ငိုၼ်းလိူၼ်ၸၼ်ႉၸွမ်သိုၵ်းလူင် ဝႃႈၼႆယဝ်ႉ။ ၸွမ်းလူၺ်ႈ ၸွမ်သိုၵ်းလူင်ၵဝ်ႇ ၶိၼ်ယုၼ်ႉ ၶိုၼ်းလႆႈတီႈယူႇ ဢႃႇၼႃႇမႃးၼႆႉ လွင်ႈၶၢဝ်ႇ တပ်ႉသိုၵ်းဝႃႉ UWSA ၶဝ် တူင်ႉၼိုင်ၽၢႆႇသိုၵ်း ဢွၵ်ႇမႃးၸွမ်းၼႆႉ တေဢမ်ႇၸႂ်ႈလွင်ႈ ၵိုၵ်းမိူဝ်ႈၵၼ် တႆႉၶႅင်မူႇ ၼႆၶႃႈၼေႃႈ။ လၢႆလၢႆ တပ်ႉသိုၵ်းဝႃႉ ဢၼ်မီးႁႅင်းသိုၵ်း ဢၼ်မီးႁႅင်းသိုၵ်း 50,000 ၵေႃႉပၢႆၼၼ်ႉ မီးသၢႆငၢႆ တေႁူမ်ႈႁွမ်းၸွမ်း တပ်ႉမတေႃႇသေ ၶဝ်ႈပၢင်တိုၵ်းသိုၵ်း ၼႂ်းမိူင်းတႆးယူႇယဝ်ႉ။ ၽူႈဢွၼ်ႁူဝ်တပ်ႉသိုၵ်းဝႃႉ ပဝ်ႇယူႇသႅင် ဢၼ်လႆႈၶၢမ်ႇ ၽူင်းၵျႃးသဵၼ်ႈ MNDAA ႁၵ်းလင်ၼၼ်ႉ သင်ဝႃႈ ၶိုၼ်းပၼ်တီႈယူႇဢႃႇၼႃႇ ၸွမ်သိုၵ်းလူင်ၵဝ်ႇ ၶိၼ်ယုၼ်ႉ ဢၼ်ပဵၼ်ပီႈၼွင်ႉ ဢုပ်ႉပိူင်ႇသိုၵ်းၵၼ်တင်းမၼ်းၼႆၸိုင် တပ်ႉသိုၵ်းဝႃႉ တေၸၢင်ႈႁူမ်ႈႁွမ်းၸွမ်း တပ်ႉမတေႃႇ သိုၵ်းမၢၼ်ႈသေ တိုၵ်းပၼ် ဝႃႈၼႆသေ ယွၼ်ႉၸုမ်းဝႃႉ ယွၼ်းလႄႈ ၸင်ႇလႆႈၶိုၼ်းပၼ် တီႈယူႇ ၸိူင်ႉၼႆ ဝႃႈၼႆယဝ်ႉ။ လႆႈငိၼ်းဝႃႈ ၵဝ်ယၢင်ႈဢွၼ်တၢင်းသုတ်း ၶွင်ႇသီႇသိုၵ်းမၢၼ်ႈ လွင်ႈႁူမ်ႇလူမ်ႈတိုၵ်းသိုၵ်း ဢၼ်ၸၢင်ႈပဵၼ်မႃးၼႆႉ ပဵၼ်ၼႂ်းမိူင်းယၵ်ႉၶႅင်ႇ ဝႃႈၼႆ။ ၶေႃႈမုၼ်းၶၢဝ်ႇတူဝ်မိူင်း ၸွမ်ၸိုင်ႈၵဝ်ႇ ၶိၼ်ယုၼ်ႉ ၸုမ်းသိုၵ်းဝႃႉ တေပၼ်ႁႅင်းယူႇတၢင်းလင်။ ၵွပ်ႈပိူဝ်ႈၼၼ်လႄႈ ၸုမ်းသိုၵ်းဢၼ်ၼႆႉ မၼ်းယူႇဝႆႉ ဢၼ်တီႈဝႃႈ ၶိၼ်ယုၼ်ႉၼႆႉ မၼ်းယူႇဝႆႉတီႈပၢင်သၢင်းၶႃႈ၊ ယူႇဝႆႉတီႈပၢင်သၢင်း။ ၵူၺ်းၵႃႈ ဢၼ်ယူႇဝႆႉတီႈပၢင်သၢင်းၼႆႉ မၼ်းပဵၼ်ၸိူင်ႉႁိုဝ်လႄႈ ၸင်ႇလႆႈဝႃႈ ပၢင်သၢင်းဢၼ်ဝႃႈၼႆႉ မၼ်းပဵၼ်ငဝ်ႈၸိုင်ႈဝႃႉဢၼ်ယႂ်ႇ လႄႈ ပဵၼ်ပီႈဢၢႆႈလူင် ဝႃႉၸေႃးမိူင်းလႄႈ ဝႃႉတီႈ ဢၼ်တီႈယူႇတီႈမိူင်းယွၼ်းၼႆႉ ၶႃႈလိုမ်းၸိုဝ်ႈမၼ်းၶႃႈၼေႃႈ။ ၶဝ်သၢမ်ပီႈၼွင်ႉၼႆႉ ႁူမ်ႈမိုဝ်းၵၼ်သေႁဵတ်း။ ၵူၺ်းၵႃႈ တေပိုတ်ႇသဵၼ်ႈတၢင်းၵဵင်းတုင်ၼႆႉ ဢွၼ်တၢင်း ၽၢႆႇတၢင်းဢွၵ်ႇၶူင်းၼႆႉ ပေႃးဝႃႈသိုၵ်းတႆးဢမ်ႇယွမ်းပေႃးၼႆ ၽၢႆႇတူၵ်းၶူင်း တေႁႂ်ႈၸဝ်ႈၸေႃးမိူင်း ပဵၼ်ၵေႃႉၽႅၼ်ၵၢၼ်သိုၵ်းသေ ဢၼ်တိုၵ်းႁွတ်ႈထိုင်ၸုမ်း RCSS လႄႈ ဢၼ်တေပဵၼ်ၶီႈၶႃႈလိပ်း ၸုမ်းသိုၵ်းဝႃႉ ၸဝ်ႈၸေႃးမိူင်းၼၼ်ႉ တေပဵၼ်ၸုမ်းသိုၵ်းပျီႇသူႉၸိတ်ႉ သေဢမ်ႇၵႃး ၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ တေဢွၼ်ႁူဝ်ထူဝ်းၼႃႈသေ ၶဝ်ႈတိုၵ်းဢွၼ်တၢင်း။ ဢၼ်ၼႆႉပွင်ႇဝႃႈ ပိူၼ်ႈငမ်းႁူဝ်ႁဝ်းလႆႈ တင်းသွင်ၽၢႆႇလႄႈ ၸင်ႇလႆႈဝႃႈ ၽႅၼ်ၵၢၼ်ယၢၼ်ႇသိုၵ်းဢၼ်ၼႆႉ ဢမ်ႇပိူင်ႈၵၼ်တင်း ၽႅၼ်ၵၢၼ်ယၢၼ်ႇသိုၵ်း 1027 မိူင်းတႆးပွတ်းႁွင်ႇၼၼ်ႉ လီလႆႈဝူၼ်ႉ လီလႆႈၾၢင်ႉ တွၼ်ႈတႃႇ RCSS လႄႈ ၸွမ်းလႅၼ်လိၼ်ထႆးတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈ ၶဝ်ႁူမ်ႈႁွမ်းၸွမ်းၵၼ် ႁဵတ်းလႆႈတႄႉတႄႉယဝ်ႉ ပေႃးၼႆၸိုင် ဢၼ်တုၵ်ႉၶၼၼ်ႉ တေပဵၼ်ၵူၼ်းမိူင်း။ ၵူၼ်းသိုၵ်းတႄႉ တုၵ်ႉၶယူႇၵေႃႈ ယိုဝ်းတီႈၼႆႈဢမ်ႇပေႉၵေႃႈ တိုၼ်းပၢႆႈၵႂႃႇထႅင်ႈတီႈၼိုင်ႈ။ ၵူၺ်းၵႃႈ ပေႃးဝႃႈပဵၼ်ၵူၼ်းမိူင်း ပေႃးၼႆၸိုင် တိုၵ်ႉ မိူဝ်ႈပၢင်တိုၵ်းပႆႇယဵၼ်ၼၼ်ႉ တိုၼ်းတေလႆႈၵူဝ်ၶဵၼ်ယူႇၵူႈၽၢႆႇ။ ပေႃးပဵၼ်ၸုမ်းသိုၵ်းဝႃႉၶဝ် ၶဝ်ႈမႃးၼႂ်းဝၢၼ်ႈၼႂ်းသူၼ် ၶဝ်တေၸႂ်ႉဢႃႇၼႃႇသိုၵ်းသေ ႁဵတ်းႁၢႆႉတေႃႇ ပေႃႈမႄႈပီႈၼွင်ႉၵူၼ်းမိူင်း။ မိူဝ်ႈဢၼ်ပူၼ်ႉမႃးၸိူဝ်းၼၼ်ႉ ႁဝ်းၶႃႈလႆႈႁၼ် တႂ်ႈတႃ သိုၵ်းဝႃႉၼႆႉ မိူၵ်ႈသေပိူၼ်ႈမူတ်းမူတ်းၶႃႈ ၼႂ်းမိူင်းႁူမ်ႈတုမ်။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ ၶဝ်ဝႃႈ ဢၼ်တေလေႃႇတိုၵ်းမိူင်းယၢၵ်ႈၶႅင်ႇ ဢၼ်ဝႃႈၼၼ်ႉ ၶႃႈႁဝ်းဝူၼ်ႉဝႃႈ တေဢမ်ႇၸႂ်ႈၼႂ်းမိူင်းယၢၵ်ႈၶႅင်ႇ ၵူၺ်းၵႃႈ တေပဵၼ်ၼႂ်းၼႃႈတီႈပွတ်းၸၢၼ်းလႄႈ တေလူမ်ႈတိုၵ်း ၸဝ်ႈယွတ်ႈသိုၵ်း ဢၼ်တၢင်းပိူၼ်ႈၼႆ။ ဢၼ်ၼႆႉ ၶႂ်ႈၽၢၵ်ႇၾၢင်ႉထိုင် ၸုမ်း RCSS ဢၼ်ဝႆႉသတိမဝ်မၢင်ၼၼ်ႉ ၵမ်ႈၽွင်ႈၶႃႈ။ မိူၼ်ၸိူင်ႉၼင်ႇ ၸွမ်းတီႈဢၼ်ၶႃႈႁဝ်းလႆႈႁၼ်မႃးၸိူဝ်းၼႆႉ မၢင်တီႈၼၼ်ႉ RCSS ၼႆႉ ပဵၼ်တီႈဢၼ်ပိူၼ်ႈပၵ်းတႃပႂ်ႉတူၺ်းလႄႈ ပႂ်ႉၸွမ်းငဝ်းလၢႆးဢၼ်ပိူင်ပဵၼ်သေ ပေႃးဝႃႈမီးၶေႃႈၸီႉသင်ႇမႃး ၶၢဝ်းယၢမ်းလီ ပေႃးၼႆၸိုင် ၽၢႆႇမိူင်းယၢၵ်ႈၶႅင်ႇၼၼ်ႉ သိုၵ်းဝႃႉတိုၼ်းတေဢမ်ႇၶဝ်ႈၵႂႃႇတိုၵ်းၸွမ်း။ ၵူၺ်းၵႃႈ တေတိုၵ်းပႅတ်ႈ RCSS ၼႆႉသေ ႁႂ်ႈလႆႈဢုပ်ႉပိူင်ႇမိူင်းတႆးၵႂႃႇတင်းမူတ်းတင်းသဵင်ႈ။ သင်ဝႃႈဢုပ်ႉပိူင်ႇၵႂႃႇမိူင်းတႆးၼႆႉလႆႈ တိုၵ်း RCSS ပေႉယဝ်ႉ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉႁိုဝ် ဢမ်ႇၼၼ် ၵူႈၸုမ်းၸုမ်းၼႂ်းမိူင်းတႆးၼၼ်ႉ တေဢမ်ႇလႆႈတိုၵ်းၸုမ်းလႂ်ယဝ်ႉ။ တိုၼ်းတေႁႂ်ႈၶဝ်ဝၢင်းၵွင်ႈသေ တေလႆႈမိူဝ်းယူႇႁိူၼ်း။ သင်ဝႃႈဢမ်ႇမိူဝ်းယူႇႁိူၼ်း ၶႂ်ႈၶဝ်ႈႁၢပ်ႇတၢမ်းၵၢၼ်သိုၵ်းၼႂ်းၸုမ်းသိုၵ်းဝႃႉၵေႃႈ ယိၼ်းလီႁပ်ႉတွၼ်ႈယူႇၼႆၼၼ်ႉ ပဵၼ်လွင်ႈဢၼ်လီၵႂၢင်ႈၸႂ်ၸွမ်း RCSS ယူႇၶႃႈ။ လီလႆႈၵႂၢင်ႈၸႂ်ၸွမ်း RCSS တႄႉတႄႉဝႃႈၶႃႈ။ ပဵၼ်ၸိူင်ႉၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းပိူင်ပဵၼ်ဢၼ်ၼႆႉၼႆႉ ၸွင်ႇလီၸႂ်လဵၵ်ႉၶေႃးၶူမ်ၸွမ်းတႆးႁဝ်းၶႃႈႁိုဝ်။ တႆးႁဝ်းၶႃႈသမ်ႉ ပေႃးမီးငိုၼ်းမႃးၵေႃႈ လူဝ်ႇလႆႈႁဵတ်းပွႆး လူဝ်ႇလႆႈပႂ်ႉယွၼ်းသူးၸၢတ်ႈၼႃႈၶႃႈ။ ၵူၺ်းၵႃႈ တႃႇၸၢတ်ႈၼႆႉတႄႉ ယူႇၼႂ်းမေႃႈၼမ်ႉမၼ်းလိူတ်ႇလူင် ပေႃးၽူတ်ႉဝၢၵ်ႈဝၢၵ်ႈၵေႃႈ ၵႃႈလႆႈဝႃႈ ဢုၼ်ႇၵူၺ်း။ လိူတ်ႇၼင်ပေႃးလၢၼ်ႈၵေႃႈ ၵႃႈလႆႈဝႃႈ ဢၼ်ၼႆႉပဵၼ်လွင်ႈဢၼ်ဢုၼ်ႇၸႂ်လႄႈ တေလႆႈၶိုၼ်ႈမိူဝ်းမိူင်းၼိၵ်ႈပၢၼ်ႇၸၢတ်ႈၼႃႈ။ ဢၼ်ၼႆႉ တႆးႁဝ်းၶႃႈ ဝူၼ်ႉထၼ်ထိုင်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၶၢဝ်ႇၼႆႉၵေႃႈ ဢမ်ႇၸႂ်ႈၶႃႈႁဝ်း ၶႂ်ႈသႂ်ႇႁၢႆႉပၢႆသီလႄႈ ဢမ်ႇၶႂ်ႈၵၢဝ်ႇၼႄ ဢမ်ႇၶႂ်ႈၵၢဝ်ႇၼႄသိုၵ်းၸုမ်းလႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ၸိူဝ်းၼႆႉၼၼ်ႉ ပိူင်ပဵၼ်ၸိူဝ်းၼႆႉၼၼ်ႉ ပဵၼ်ပိူင်ပဵၼ်ဢၼ်တေလမ်ႇလွင်ႈပုၼ်ႈတႃႇ ၸိူဝ်ႉၶိူဝ်း ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ တႄႉတႄႉၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်လီမႆႈၸႂ်တႄႉတႄႉၶႃႈ။ မိူဝ်ႈၽုၵ်ႈၵေႃႈ တေမႃးတေႃႇပၼ် ပေႃးၼႂ်းဝၼ်းထီႉ 18 ၵေႃႈ တေမႃးတေႃႇပၼ် ၶၢဝ်ႇဢၼ်တီႈလူင်ပွင်ၸိုင်ႈဢမေႇရိၵၢၼ်ႇလႄႈ လႆႈၵႂႃႇဢႅဝ်ႇယဵမ်ႈထိုင်ႁွတ်ႈမိူင်းၶႄႇ ပဵၼ်ၸိူင်ႉႁိုဝ်ၼႆၼၼ်ႉ ၶႃႈႁဝ်းၸၢႆးဝၼ်း တေမႃးတေႃႇတႆႇၶႆႈၼႄပီႈၼွင်ႉၶႃႈ ၼႂ်းဝၼ်းထီႉ 18 ၼၼ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶႃႈၵႂႃႇၵႃႈၼႆႉ။ သင်ဝႃႈၵျိူၵ်ႈၼႆၵေႃႈ ပၼ်တၢင်းႁၼ်ထိုင်၊ ဢမ်ႇၵျိူၵ်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈ၊ ၵူၺ်းၵႃႈ ယႃႇလႃႇၶႃႈၼႃႈ။ လွင်ႈတၢင်းၸိူဝ်းၼႆႉ မၼ်းၵေႃႈပဵၼ်လွင်ႈလီပုၼ်ႈတႃႇႁဝ်းၶႃႈၵူၼ်းမိူင်း။ သင်ဝႃႈဢမ်ႇမီးၽွၼ်းလီပုၼ်ႈတႃႇႁဝ်းၶႃႈၵူၼ်းမိူင်းၼႆၵေႃႈ ၶႃႈႁဝ်းၸၢႆးဝၼ်း ဢမ်ႇဢွၵ်ႇပၼ်ၵေႃႈလႆႈၶၢဝ်ႇၼႆႉ။ ပီႈၼွင်ႉႁဝ်းၶဝ်ၵေႃႈ ဢမ်ႇလႆႈဢထမ်ႇမတဵၵ်းတဵင်ႁႂ်ႈၶႃႈႁဝ်းဢွၵ်ႇပၼ်။ ၵူၺ်းၵႃႈ လွင်ႈတုၵ်းယွၼ်းဝႃႈ ၵူၼ်းႁတ်းလၢတ်ႈႁဝ်းၶႃႈ ဢၼ်လၢတ်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵေႃႈလီ ဢၼ်ၶၢဝ်ႇထတ်းသၢင်ၵၢၼ်ဝၢၼ်ႈၵၢၼ်မိူင်းၵေႃႈလီၼႆႉ ၵူၼ်းတႆးႁဝ်းၶႃႈ ဢၼ်ႁတ်းႁၢၼ်မၼ်းတိုၵ်ႉၵႄႇ။ ၵူၺ်းၵႃႈ ၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈၵူၼ်းႁတ်းႁၢၼ်။ ၵူၼ်းႁတ်းႁၢၼ်ၼၼ်ႉ ပဵၼ်ၵူၼ်းဢဝ်ၶၢဝ်ႇ။ ပဵၼ်ၵူၼ်းသူင်ၶၢဝ်ႇၶႃႈၼႃႈ။ ယိၼ်းၸူမ်း ယုၵ်ႉယွင်ႈဢဝ်ၵုင်ႇမုၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။